ယိင်းၵေႃႉၼႆႉၵေႃႈ မိူဝ်ႈလႆႈႁၼ်ပေႃႈၸၢႆးသိူဝ်းမၼ်းမႃးတီႈၼႆႈၵေႃႈ ၼႅတ်ႈလႅၼ်ႈဢဝ်ၶဝ်ႈႁႃပေႃႈၸၢႆးသိူဝ်းမၼ်းၼၼ်ႉၵမ်းလဵဝ်ယူႇယဝ်ႉ။ ပေႃႈလုင်းၶႃႈ ၸွႆႈထႅမ်ၶႃႈဢိတ်းၼိုင်ႈၶႃႈလႄႈၼႃႈ။ ၶႃႈတႄႇၼႃႈႁိူၼ်းၸွမ်းလုၵ်ႈၸၢႆးပေႃႈလုင်းႁဝ်းၼႆလႃႈ။ မႆႈၵေႃႈ ဢမ်ႇလႆႈလွင်ႈသေဢိတ်း ၵူၼ်းၸိူင်ႉၼႆ။ ဢႃး တူၺ်း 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 ငွၵ်းသွၵ်ႇၶဝ်ၸဵပ်းပႅတ်ႈၸႂ် သမ်ႉပေႃးမေႃဢွႆႇၵူၼ်းၸၢႆးသေဢိတ်းဢေႃႈ။ လုင်းၼွႆႉၵေႃႉၼႆႉၵေႃႈ ၸင်ႇလႆႈပွင်ႉလၢတ်ႈၽူဝ်ယိင်းၵေႃႉၼႆႉဝႃႈ မီးၼမ်ႉၵတ်ႉသေဢိတ်းၼႆယူႇ။ တူၺ်းၶဝ်ၼၼ်ႉလူး ႁၢင်ႈၽၢင်ၵေႃႈ သမ်ႉပေႃးသိုဝ်ႈၸႂ်လူင်ဝႆႉ တေဢဝ်ပႄႉၶဝ်လႆႈၼႃႇၼၼ်ႉ။ ပေႃႈလုင်းၼႆႉၵေႃႈ ၸင်ႇလႆႈသင်ႇၵူၼ်းပႂ်ႉယၢမ်းၸိူဝ်းၼႆႉ လၢၵ်ႈတူဝ်ၽူဝ်ယိင်းၵေႃႉၼႆႉ ဢွၵ်ႇၵႂႃႇတင်းသဵင်ႈတင်းမူတ်းသေယဝ်ႉ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်း ၸင်ႇလၢတ်ႈတီႈပေႃႈၶဝ်ဝႃႈ ၶႃႈပေႃးလၢတ်ႈပေႃႈႁဝ်းယဝ်ႉ ဢမ်ႇၸႂ်ႈႁႃႉ၊ ယႃႇပေမႃးသုၵ်ႉယုင်ႈလွင်ႈၶႃႈၼႄ။ ယၢမ်းၼၼ်ႉ ပေႃႈၶဝ်ၵေႃႈ ၸင်ႇလၢတ်ႈတီႈမၼ်းၸၢႆးဝႃႈ ၵဝ်တေလၢတ်ႈၼႄမႂ်းႁေ ၽူဝ်ယိင်းၵေႃႉၼႆႉၼႃႇ မၼ်းပဵၼ်ၵူၼ်းတူၺ်းႁၼ်ထိုင်ငိုၼ်းၵႄႈၼၼ်ႉ။ ပေႃးဝႃႈၵဝ်တိုၵ်ႉမီးဢသၢၵ်ႈယူႇၼႆတႄႉ ၵဝ်တေဢမ်ႇယွမ်းႁပ်ႉႁႂ်ႈမၼ်းပဵၼ်လုၵ်ႈပႂ်ႉၵဝ်ၼႃႇ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မႄႈၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ မိူဝ်ႈၵႆႈၼႆႉ သူဝႃႈယင်ၵေႃႈ သင်သူပွၵ်ႈမႃးၶိုၼ်းၼႆ ၼႆဝႃႈ သူၵႂႃႇလႄႇတၢင်ႇဝဵင်းလႃႇ။ ပေႃးဝႃႈႁဝ်းဢမ်ႇပွၵ်ႈမႃး ႁဝ်းတေလႆႈမႃးႁၼ်လွင်ႈတၢင်းပဵၼ်လၢႆလူင်သူၸိူင်ႉၼႆၵေႃႈ ဢမ်ႇၸႂ်ႈ။ ပႃႈၼႆႉၵေႃႈ ၸင်ႇလႆႈဢိၵ်ႇလၢတ်ႈပၼ်ၽူဝ်မၼ်း လုၵ်ႈၸၢႆးလႄႈလုၵ်ႈပႂ်ႉႁဝ်း ပဵၼ်ၵေႃႉႁၵ်ႉၵၼ်ၵူၺ်း၊ ႁၵ်ႉၵၼ်ၼႆ မၼ်းၵႂႃႇၼၵ်းႁူဝ်သူၼႃႇႁႃႉ၊ ၵႂႃႇႁၵ်ႉၼိူဝ်ၵူႈႁူဝ်သူၼၼ်ႉႁႃႉတေႃႈ။ ပေႃႈလုင်းၵေႃႉၼႆႉၵေႃႈ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ဢိတ်းဢေႃႈ မႄႈၼၢင်းဢိၵ်ႇလၢတ်ႈပၼ်မၼ်းၵေႃႈ။ ပႃႈၼၼ်ႉၵေႃႈ ၸင်ႇလၢတ်ႈဝႃႈ ႁဝ်းဢမ်ႇလူဝ်ႇၶဝ်ႈၶဝ်ႈၸဝ်ႈ ၵူၼ်းထဝ်ႈႁူဝ်ငူးလူင်ၸိူဝ်းၼၼ်ႉၼႃႇ ႁႃးသွင်ႇၵၼ်လႃႈႁႃႉ။ ႁိူၺ်း ပႂ်ႉၵဝ်ၵမ်းလႄႈ ယႃႇပေဝႃႈၸိူင်ႉၼၼ်လူးဢႃႈ။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈပွၵ်ႈမႃးတီႈႁိူၼ်းၼႆႉ။ လုင်းၼႆႉ ၸင်ႇလၢတ်ႈဝႃႈ လွင်ႈၼႆႉ ႁဝ်းမႃးဢုပ်ႇၵၼ်တူၺ်းလီလီလူးဝႃႈ သူဝႃႈ။ ၵဝ်တေယွၼ်းထၢမ်သူတူၺ်းလူး မိူဝ်ႈယူႇတီႈႁူင်းၵၢၼ်ၼႃႇ သူသွင်ၵေႃႉလၵ်ႉၵဝ်းၵၼ်ႁႃႉတေႃႈ။ မႄႈပႃႈၼႆႉၵေႃႈ ၸင်ႇလၢတ်ႈဝႃႈ ပေႃးသူဢမ်ႇႁၼ်ထိုင်ၸွမ်းလွင်ႈၼႆႉၼႆၵေႃႈ ယူႇၵူၺ်းသူတီႈၼႆႈလႃႈ။ ႁဝ်းသၢမ်ၵေႃႉ ဢမ်ႇလူဝ်ႇယူႇၸွမ်းၶဝ်ယဝ်ႉ၊ ႁဝ်းၶႂ်ႈဢွၵ်ႇၼွၵ်ႈႁိူၼ်းၼႆႉယဝ်ႉလႃႈ၊ ပၼ်ၶဝ်ယူႇၵေႃႉလဵဝ်ၶဝ်ၵူၺ်း။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ႁိူဝ်ႉ တေပၢႆႈၵႂႃႇတၢင်းလႂ်ထႅင်ႈလႃႇၼႆႉ၊ ႁဝ်းၵႂႃႇယူႇတီႈလႂ်ၵေႃႈလႆႈဢိူဝ်ႈ၊ တီႈဢၼ်မီးတၢင်းသိူဝ်းၸႂ်၊ တီႈဢၼ်ဢမ်ႇမီးသူၼၼ်ႉၵေႃႈ ယူႇတီႈလႂ်ၵေႃႈ မီးတၢင်းသိူဝ်းၸႂ်ယဝ်ႉဝႃႈ။ ႁိူဝ်ႉ ယႃႇပေဝႃႈၸိူင်ႉၼၼ်ဢေႈ။ ဢၼ်ႁဝ်းႁဵတ်းၼႆႉ ႁဝ်းၸၢမ်းၸႂ်ၶဝ်တူၺ်းၵူၺ်းဢိူဝ်ႈၼႆႉ။ သူတေမႃးၸႂ်လမ်ႁဝ်းတႄႉ သုၵ်ႉသၵ်ႉမူတ်းဢိူဝ်ႈ။ မႄႈၶဝ်လႄႈတင်းပေႃႈၵေႃႈ ထဵင်ၵၼ် ၸွင်ႇသူႁိုဝ် သူတေႁဵတ်းႁႂ်ႈလုၵ်ႈပႂ်ႉလႄႈလုၵ်ႈၸၢႆးႁဝ်း ပႅတ်ႈၵၼ်ယွၼ်ႉပိူဝ်ႈသူၼႆႉ တင်းသဵင်ႈတင်းမူတ်းၼႆႉ။ ႁႃမႃးလုၵ်ႈပႂ်ႉႁၢင်ႈလီလီၸိူင်ႉၼႆၼႆႉ မၼ်းဢမ်ႇငၢႆႈငၢႆႈၵူၺ်း။ ၼၢင်းသိူဝ်းႁၼ်ပေႃႈမႄႈၸၢႆးသိူဝ်းမၼ်းၽိတ်းၵၼ်ၼၼ်ႉၵူၺ်းၼင်ႇၵဝ်ႇ ၸင်ႇလၢတ်ႈဝႃႈ ၶဝ်သွင်ၵေႃႉၽိတ်းၵၼ်ၼၼ်ႉၵူၺ်းၼႃႇ။ ၵေႃႈယဝ်ႉၶဝ်လႃႈ ၶဝ်တိုၼ်းမၢင်ၵၼ်ႁဵတ်းၼႆတႄႉသေၼၼ်ႉ။ ၶဝ်ၼႆႉၽိတ်းၵၼ်ဝႃႈ ၼိုင်ႈဝၼ်းသၢမ်ပွၵ်ႈၵၼ်ဝႃႈၼႆ။ ႁဝ်းဝႃႈတႄႉ ပေႃးသူၶိုၼ်ႈလိုဝ်ႈႁိုဝ်ၵေႃႈ ၶိုၼ်ႈမိူဝ်းလိုဝ်ႈႁိုဝ်သေၵွၼ်ႇလႃႈ။ ၶဝ်တင်းတိုၵ်ႉၽိတ်းၵၼ်ယူႇ ႁဝ်းၶိုၼ်ႈမိူဝ်းလိုဝ်ႈႁိုဝ် လိုဝ်ႈၸႂ်တႄႉ ပေႃးၶႂ်ႈသင်ႇထုၵ်ႇယူႇသူဝႃႈ။ သူတူၺ်းလူး ၶဝ်တိုၵ်ႉႁၵ်ႉၵၼ်ယူႇ ႁဝ်းတမ်ႉလႆႈႁဵတ်းသင်တီႈၶဝ်သေဢိတ်း ပဵၼ်မႃးပွင်ႉၼႄပၼ်ႁဝ်း ပေႃးပဵၼ်တၢၼ်ႇၼႆႉလႃႇ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းႁၼ်ဝႃႈ မႄႈပႃႈၼႆႉ ထဵင်တႅၼ်းတၢင်မၼ်းၼၢင်း ၸွႆႈထႅမ်လၢတ်ႈပၼ်တီႈပေႃႈၶဝ်ၼၼ်ႉ ၼၢင်းၸင်ႇလႆႈလၢတ်ႈယူႇတီႈၼႂ်းၸႂ်မၼ်းၼႃႇ ဝူၼ်ႉဢမ်ႇထိုင်ဝႃႈ ၵေႃႉဢၼ်ပဵၼ်မႄႈၽူဝ်ႁဝ်းၼႆႉ တေၸွႆႈလၢတ်ႈပၼ်ႁဝ်း ပေႃးပဵၼ်တၢၼ်ႇၼႆႉ။ တီႈတႄႉမၼ်း ၶဝ်ႁၵ်ႉလႄႈမႆႈၸႂ်တွၼ်ႈတႃႇႁဝ်း ပေႃးပဵၼ်တၢၼ်ႇၼႆႉလူင်ၼႆႉ။ ႁဝ်းၼႆႉၵေႃႈလႆႈဝႃႈ ၵၢမ်ႇလီၵႅင်ႈၵႂႃႇၼႆမႃး။ ပေႃႈလုင်းၼႆႉၵေႃႈ ၸင်ႇလၢတ်ႈတီႈမႄႈပႃႈၼၼ်ႉဝႃႈ သူတေမႃးၽိတ်းႁဝ်းႁဵတ်းသင် လွင်ႈၸိူဝ်းၼႆႉလႄႈမႃး။ တီႈၵဵဝ်ႇ ၵဝ်ၼႆႉ ဢမ်ႇၸႂ်ႈၵူၼ်းၸိူဝ်းၼၼ်ႉၵူၺ်း။ လွင်ႈဢမ်ႇလႆႈလွင်ႈလႆႈတႃၼႆႉ သူၵျိူၵ်ႈႁဵတ်းၼႃႇသူၼႆႉ။ ႁူႉၸိူင်ႉၼၼ်လႄႈ ႁႂ်ႈသူၵႂႃႇလႄႇၼွၵ်ႈမိူင်းပႅတ်ႈၵေႃႉလဵဝ်သူလႃႈ။ ယၢမ်းၼၼ်ႉ ပေႃႈလုင်းၼႆႉၵေႃႈ ၸင်ႇလၢတ်ႈဝႃႈ ပေႃးသူဢမ်ႇၵႂႃႇ ၵဝ်ၵေႃႈဢမ်ႇၵႂႃႇႁႄႉ။ မႄႈပႃႈၼႆႉၵေႃႈ ၸင်ႇလၢတ်ႈဝႃႈ ႁဝ်းဢမ်ႇၵႂႃႇလူး ၵႂႃႇၵူၺ်းသူလႃႈ။ တွၼ်ႈတႃႇႁဝ်းတႄႉ ယူႇတီႈႁိူၼ်းသေ ပေႃးလဵင်ႉလၢၼ်ၵဵဝ်ႇဝႃႈ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလႆႈၵုမ်းတူၺ်း ပုမ်ၶီႈႁႃမၼ်းၼၢင်းၼၼ်ႉသေ မၼ်းပဵၼ်ပေႃႈၸၢႆးသိူဝ်းမၼ်းၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ႁိူၺ်း လႃႈလီႈဝႃႈၼႃႇၵဝ် ၶႃႈတမ်ႉလႆႈပႃးတွင်ႉၵွၼ်ႇၶႃႈၼႆႉ။ ၽွင်းယၢမ်းၼၼ်ႉ မႄႈပႃႈၼႆႉၵေႃႈ ၸင်ႇလႆႈဢိၵ်ႇလၢတ်ႈပၼ်ၽူဝ်မၼ်းထႅင်ႈ ယွၼ်ႉပိူဝ်ႈသူၼႆႉ တင်းသဵင်ႈတင်းမူတ်းၼႆႉ သင်ဝႃႈသူဢမ်ႇႁဵတ်းႁႂ်ႈၶဝ်တင်းသွင်ၵေႃႉ ၽၢတ်ႇယၢၼ်ၵၼ်ၼႆတႄႉ သင်ၼၼ်ႉၼႆ ၶဝ်မီးလုၵ်ႈယဝ်ႉၼႆ။ ဢိူဝ်ႈ ၶႂၢင်းပၼ်ႁဝ်းဢိတ်းၼိုင်ႈ ပဵၼ်တၢင်းၽိတ်းႁဝ်းၵူၺ်းၼႆႉ ပဵၼ်ၸႂ်လမ်ႁဝ်းယဝ်ႉဢႃႈ။ မိူဝ်ႈယၢမ်းၼင်ႇၼၼ် ပေႃႈလုင်းၼၼ်ႉၵေႃႈ ၸင်ႇလႆႈယႅၵ်ႉမႃးတီႈလုၵ်ႈၸၢႆးမၼ်းသေ လၢတ်ႈၶိုၼ်ႈမႃးဝႃႈ မႂ်းၼႆႉ ၵႂႃႇၶပ်းၶိုင်ဝႆးဝႆးလႃႈ ၵမ်းၼႆႉ မႄႈသူႁႅမ်ၵဝ်တႄႉၼႆမႂ်း။ ၼၼ်ႉၵေႃႈ သူၸင်ႇတေပႂ်ႉထိုင်ယၢင်ႇသွင်ႇၵမ်းလဵဝ်ႁေလႃႈႁႃႉ။ ၶဝ်ႈတၢင်း 2 ပီမႃးၼႆႉ ပေႃးဢမ်ႇမီးတႄႉ ၶႃႈတတ်းပႅတ်ႈယဝ်ႉဢႃႈ ၶွင်ၶႃႈၼႆႉတႄႉ။ မႃးလႄႈ သူႁႃးသွင်ႇၵၼ်လႃႈႁႃႉ လူဝ်ႇၼႅတ်ႈၼႆႉ ၵမ်းတႄႉ ပေႃႈႁဝ်းၽိတ်းၵၼ်တႄႉၼႆႉ။ ၶတ်းၸႂ် ၶတ်းၸႂ်တႄႉ ၵမ်းမႄႈႁႅမ်ၵဝ်တႄႉၼႆႉမႂ်း။ ယွၼ်ႉပိူဝ်ႈသူလၢႆလၢႆၼႆႉ ၸိူဝ်းၼႆႉ သင်ၸိူဝ်းၼၼ်ႉတႄႉ ၸဵမ်လႄႈၼႆႉ ဢၼ်ၼၼ်ႉမီးလုၵ်ႈၵူၺ်းၵေႃႈ ပဵၼ်တၢင်းၽိတ်းႁဝ်းႁေၼႆႉၼေႃႈ။ ၼၢင်းသိူဝ်းမၼ်းၵေႃႈ ၸင်ႇဝႃႈ ပေႃးပဵၼ်ၸိူင်ႉၼႆတႄႉ ၶဝ်ၽိတ်းၵၼ်တႄႉၼႆႉ ႁဝ်းတေသွင်ႇဝႆးဝႆးလႃႈ ပေႃးၼၼ်ၵေႃႈ သွင်ႇ သွင်ႇ သွင်ႇ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈ ၸိူဝ်းမႂ်ႇဢၼ်တေမႃးၼႆႉသေၵမ်းၶႃႈ။ မႂ်ႇသုင်ၶႃႈ။